မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းတင်းသဵင်ႈ။ မိူဝ်ႈၼႆႉ လိူၼ် 6 မႂ်ႇ 8 ၶမ်ႈ ပီတႆး 2113 ၼီႈ ပီၶရိတ်ႉ 2019 တူၵ်းမႅၼ်ႈၼႂ်းလိူၼ်မေႇ ဝၼ်းထီႉ 11 ၼႆၶႃႈ။ ၼႂ်းတွၼ်ႈၼႆႉ ႁဝ်းၶႃႈ ၸုမ်းၶၢဝ်ႇတႆးလွတ်ႈလႅဝ်း တေမီးၶၢဝ်ႇ သိုၵ်း TNLA တီႉၺွပ်းၵူၼ်းမိူင်း ၼႂ်းတူင်ႇဝဵင်းၵျွၵ်ႉမႄး သွင်ၵေႃႉ လႄႈ ၶၢဝ်ႇၵူၼ်းတူၵ်းၶွၵ်ႈ လုၵ်ႉႁိုၼ်ႇၼႄၵၢင်ၸႂ် တီႈၼႂ်းၶွၵ်ႈၶင်။ ႁဝ်းၶႃႈ တေမီးသွင်ႁူဝ်ၶေႃႈၶၢဝ်ႇၼႆႉသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇယူႇၼႆၶႃႈ။ ၸုမ်းသိုၵ်းလွႆ TNLA တီႉၺွပ်းပေႃႈမႄႈၵူၼ်းမိူင်းသွင်ၵေႃႉ တီႈဝၢၼ်ႈပႃႇၶႃး ၸႄႈဝဵင်းမိူင်းလူင် ဢၼ်ပဵၼ်ၵိင်ႇၽႄ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇသေ မၢပ်ႇၼႄဝႃႈ ၵဵဝ်ႇၶွင်ႈယႃႈမဝ်းၵမ် ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 5 လိူၼ်မေႇ ပီ 2019 လုင်းၵျေႃႇလႃႉ ဢႃႇယု 50 ပီ၊ လုင်းပႃႉႁၢၼ်ႇ ဢႃႇယု 40 ပီ လႆႈထုၵ်ႇၸုမ်းသိုၵ်းလွႆ TNLA ဢဝ်ယႃႈမႃႉ မိၵ်ႈတပ်ႉပလိဝ်ႇဝၢႆႇ မႃးလၵ်ႉပွႆႇသႂ်ႇၼႂ်းထူင်ပႃးၶႃသွင်ၵေႃႉသေ ၶိုၼ်းမၢပ်ႇၼႄဝႃႈ ၵဵဝ်ႇၶွင်ႈယႃႈမဝ်းၵမ်ၼႆလႄႈ တဵၵ်းတဵင်တီႉၺွပ်းဢဝ်တူဝ်ၶႃသွင်ၵေႃႉ ၵႂႃႇၵုမ်းၶင်ဝႆႉ တီႈတပ်ႉတီႈၼိုင်ႈယဝ်ႉ။ တေႃႇထိုင်ယၢမ်းလဵဝ်ၵေႃႈ ၸုမ်းသိုၵ်းလွႆ TNLA ဢမ်ႇပွႆႇပွၵ်ႈၶိုၼ်းႁိူၼ်းယေးလႄႈ ပေႃႈမႄႈပီႈၼွင်ႉ လုၵ်ႈလၢင်းတၢင်းႁိူၼ်း ပဵၼ်ဢၼ်မႆႈၸႂ်ယူႇ ဝႃႈၼႆ။ PSNF TNLA ၼႆႉ ပဵၼ်လုၵ်ႈၸုမ်း ၸုမ်းဢူၺ်းလီပွတ်းႁွင်ႇ ဢိၵ်ႇတင်းပဵၼ်လုၵ်ႈၸုမ်း ၶွမ်ႇမတီႇဢုပ်ႇဢူဝ်းငူပ်ႉငီႉၵၢၼ်မိူင်း မိူင်းႁူမ်ႈတုမ် FPNCC ဢၼ်မီးၸုမ်းဝႃႉ UWSP UWSA ဢွၼ်ႁူဝ်ဝႆႉၼၼ်ႉ ဝႃႈၼႆ။ ၼႂ်းၶၢဝ်းယၢမ်း 2 လိူၼ် ဝၢႆးၸွမ်ၸိုင်ႈ ဢူးဝိၼ်းမိၼ်ႉ ပူတ်းပွႆႇပၼ်ၵူၼ်းတူၵ်းၶွၵ်ႈၶင် မီးသၢမ်ပွၵ်ႈယဝ်ႉၼၼ်ႉ ၵူၼ်းတူၵ်းၶွၵ်ႈၶင် လုၵ်ႉႁိုၼ်ႇၼႄၵၢင်ၸႂ် တီႈၼႂ်းၶွၵ်ႈၶင်ႁူၵ်းတီႈသေ တုၵ်းယွၼ်းႁႂ်ႈမီးသုၼ်ႇလႆႈၽဵင်ႇပဵင်းမိူၼ်ၵၼ် ဝႃႈၼႆ။ ၸွမ်ၸိုင်ႈ ဢူးဝိၼ်းမိၼ်ႉ ပူတ်းပွႆႇပၼ်ၵူၼ်းတူၵ်းၶွၵ်ႈၶင်ၼႆႉ ဢမ်ႇမီးလွင်ႈၽဵင်ႇပဵင်း ဝႃႈၼႆသေ မိူဝ်ႈဝၼ်းထီႉ 8 လိူၼ်မေႇ ပီ 2019 ယၢမ်းၵၢင်ၼႂ် ၵူၼ်းတူၵ်းၶွၵ်ႈ တီႈၼႂ်းၶွၵ်ႈၶင် ၵလေးလႄႈ ၽႃႇဢၢၼ်ႇ လုၵ်ႉႁိုၼ်ႇၼႄၵၢင်ၸႂ် တုၵ်းယွၼ်းႁႂ်ႈမီးသုၼ်ႇလႆႈၽဵင်ႇပဵင်း ဝႃႈၼႆလႄႈ မီးလွင်ႈဢူၼ်ၵၢဝ်းၵႂႃႇ။ ထိုင်မိူဝ်ႈဝၼ်းထီႉ 9 လိူၼ်မေႇၼႆႉသေ သိုပ်ႇႁဵတ်းႁႂ်ႈၵူၼ်းတူၵ်းၶွၵ်ႈၶင် တီႈၶွၵ်ႈၶင် သူၺ်ႇပူဝ်ႇ သႃႇယႃႇဝတီႇ မိတ်ႉၸီးၼႃး ပတဵင်ႇ ၶဝ်ၸိူဝ်းၼႆႉၵေႃႈ မီးလွင်ႈလုၵ်ႉႁိုၼ်ႇၼႄၵၢင်ၸႂ်ၵႂႃႇသေ မီးလွင်ႈတုၵ်းယွၼ်းသုၼ်ႇလႆႈသီႇၶေႃႈ ဝႃႈၼႆ။ တွၵ်ႇတႃႇ မဵဝ်းၺုၼ်ႉ ၽူႈမီးသုၼ်ႇလၢတ်ႈ ပႃႇတီႇၼူၵ်ႉယုင်း လၢတ်ႈဝႃႈ လွင်ႈဢၼ်ၵူၼ်းတူၵ်းၶွၵ်ႈၶင်ႁူၵ်းတီႈ လုၵ်ႉႁိုၼ်ႇၼႄၵၢင်ၸႂ်သေ တုၵ်းယွၼ်းၶေႃႈဢၼ်ဝႃႈ ႁႂ်ႈလႆႈႁူပ်ႉထူပ်းသိုဝ်ႇၶၢဝ်ႇ၊ ယွၼ်းႁႂ်ႈလႆႈထူပ်းၶွမ်ႇမတီႇသုၼ်ႇလႆႈၵူၼ်း၊ ယွၼ်းႁႂ်ႈလႆႈသုၼ်ႇလႆႈလွတ်ႈလႅဝ်းလႄႈ ယွၼ်းႁႂ်ႈလႆႈထူပ်းၸွမ်ၽွင်းလူင်ၸႄႈမိူင်းၸိူဝ်းၼႆႉ မၼ်းမိူၼ်ၵၼ်ဝႆႉၵူႈတီႈၼႆႉ မၼ်းပဵၼ်လွင်ႈလၢၵ်ႇလၢႆးဝႆႉလႄႈ လီထၢင်ႇထိူမ်ဝႃႈ တေမီးၵေႃႉယိပ်းၸိူၵ်ႈမၼ်းဝႆႉယူႇ ဝႃႈၼႆ။ မိူဝ်ႈၽွင်းၵူၼ်းတူၵ်းၶွၵ်ႈၶင် လုၵ်ႉႁိုၼ်ႇၼႄၵၢင်ၸႂ်ယူႇၼၼ်ႉ ၽူႈမီးပုၼ်ႈၽွၼ်းၶဝ် ၸႂ်ႉၶိူင်ႈၵွင်ႈၵၢင်ႇလႄႈ မၢၵ်ႇၵွၼ်းတႃ ယႃႉၸုမ်းၵူၼ်းတူၵ်းၶွၵ်ႈ ဢၼ်လုၵ်ႉႁိုၼ်ႇၼႄၵၢင်ၸႂ်ၼၼ်ႉ တႃႇႁႂ်ႈလွင်ႈဢူၼ်ၵၢဝ်းၼၼ်ႉ ယဵၼ်လူင်းလႄႈ ႁဵတ်းႁႂ်ႈမီးၵူၼ်းတၢႆထိုင်သီႇၵေႃႉ တီႈၶွၵ်ႈၶင်သူၺ်ႇပူဝ်ႇ ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈပိူင်ပဵၼ်ၸိူဝ်းၼႆႉတင်းသဵင်ႈသေ လုမ်းၸွမ်ၸိုင်ႈ ဢွၵ်ႇၶေႃႈပိုၼ်ၽၢဝ်ႇၵႂႃႇဝႃႈ လွင်ႈပူတ်းပွႆႇပၼ်ၵူၼ်းတူၵ်းၶွၵ်ႈၶင် ဢၼ်ပဵၼ်ၽူႈဢႃႇယုယႂ်ႇ ၽူႈမီးတၢင်းပဵၼ်ၶၢဝ်းယၢဝ်း ၼၢင်းယိင်း လုၵ်ႈဢွၼ်ႇလႄႈ ၽူႈမီးဢၢင်ႇၵႃႇဢမ်ႇတဵမ်ထူၼ်ႈၶဝ်ၸိူဝ်းၼႆႉၼႆႉ လႆႈထတ်းထွင်လီလီယဝ်ႉသေ ၸင်ႇပွႆႇပၼ် ပဵၼ်ၸွမ်းၼင်ႇၶႂၢင်ႉပူတ်းပွႆႇၸွမ်ၸိုင်ႈယူႇ။ လွင်ႈလုၵ်ႉႁိုၼ်ႇၼႄၵၢင်ၸႂ်ၸိူဝ်းၼႆႉၵေႃႈ လႆႈႁၼ်ဝႃႈ ယွၼ်ႉၵူၼ်းတူၵ်းၶွၵ်ႈၶင် ဢမ်ႇမီးသုၼ်ႇၸႂ်ႉတိုဝ်းၾူၼ်းလႄႈ မိူဝ်ႈၽွင်းၶဝ်လုၵ်ႉႁိုၼ်ႇၼႄၵၢင်ၸႂ်ယူႇၼၼ်ႉ ငဝ်းႁၢင်ႈသဵင်ဢၼ်ၶဝ်လုၵ်ႉႁိုၼ်ႇၼႄၵၢင်ၸႂ် ၶိုၼ်ႈၼိူဝ်ၾဵတ်ႉပုၵ်ႉၵမ်းလဵဝ်ၼႆႉၵေႃႈ ၽိတ်းပၵ်းပိူင်ဝႆႉသေ ထၢင်ႇထိူမ်ဝႃႈ တေမီးၽူႈမီးပုၼ်ႈၽွၼ်းမၢင်ၸိူဝ်း ယူႇၽၢႆႇလင်ဝႆႉလႄႈ လွင်ႈလုၵ်ႉႁိုၼ်ႇၼႆႉ တေမီးလွင်ႈၵွင်ႉၵဵဝ်ႇၵၼ်လႄႈ ပဵၼ်လွင်ႈတိုၵ်းသူၼ်းယူႇ ဝႃႈၼႆ။ ၼင်ႇႁိုဝ်ပေႃးတေႁူႉ လွင်ႈပိူင်ပဵၼ်တႄႉၼၼ်ႉၵေႃႈ တေၸွပ်ႇသွၵ်ႈထတ်းထွင်ၵႂႃႇလီလီယူႇ ဝႃႈၼႆ။ ဢေႃႈၶႃႈ ၼႂ်းတွၼ်ႈၼႆႉ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ မီးၼင်ႇၼႆသေ ၶႃႈယိင်းသႅင်ၸိင်ႇလႄႈ ၸုမ်းၶၢဝ်ႇတႆးလွတ်ႈလႅဝ်း တေယွၼ်းၶိုၼ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်သေ ႁႂ်ႈယူႇလီမီးငိုၼ်းၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။